မႂ်ႇသုင်ၶႃႈ အားလုံး မင်္ဂလာပါခင်ဗျာ။ ဟုတ်ကဲ့ပါ။ အခု ကျွန်တော် ရောက်ရှိနေတာတော့ ထိုင်းနိုင်ငံမြောက်ပိုင်းဘက်မှာရှိတဲ့ ဒီ မဲတႅင်မြို့ထဲမှာရှိတဲ့ ဘုန်းကြီးကျောင်းတစ်ကျောင်းကို ရောက်ရှိနေတာပဲ ဖြစ်ပါတယ်။ မိူဝ်ႈလဵဝ် ႁဝ်းၶႃႈ မႃးႁွတ်ႈဝႆႉတီႈ ဝတ်ႉမႄႈတႅင် ၼႆၶႃႈၼေႃႈ၊ ဢၼ်ၵမ်ႈၼမ်ႁူႉဝႃႈ ပဵၼ် ဝတ်ႉဝၢၼ်ႈလိၼ် ၼႆၶႃႈၼေႃႈ။ မႂ်ႇသုင်ၶႃႈ။ မႃးၽႅဝ်ၵႃႈလႂ်ၵေႃႈၼႆႉ။ မႃးၽႅဝ်ဝတ်ႉဝၢၼ်ႈလိၼ်ၶႃႈ။ ဝၢၼ်ႈလိၼ် ဝတ်ႉမႄႈတႅင် ဝၢၼ်ႈလိၼ်။ ဟုတ်ကဲ့၊ ကျွန်တော်လည်း ဒီနေရာကို မရောက်ဖူးသေးဘူးပေါ့နော်။ ရောက်ရှိတဲ့အချိန်မှာတော့ ကြည့်လိုက်ရတာ ဒီရှုခင်းတွေရော၊ ပြီးလို့ရှိရင် ဘုန်းကြီးကျောင်းတွေ ဆောက်ထားတာလည်း တော်တော်လေးကို တက်ပဲတယ်ပေါ့နော်။ ကျွန်တော်တို့ အတူတူသွားပြီးတော့မှ လေ့လာကြည့်ရအောင်။ ဢေႃႈၶႃႈ၊ ၼႆႉတႄႉၵေႃႈ ၶႃႈၵေႃႈ ပႆႇယၢမ်ႈၽႅဝ်သေပွၵ်ႈၶႃႈၼေႃႈ။ ၵူၺ်းၵႃႈဝႃႈ ၽိူဝ်ႇမႃးထိုင်ယဝ်ႉၼႆ ပဵၼ်ဢၼ်ႁၢင်ႈလီတႄႉဢေႃႈၶႃႈ။ ဝတ်ႉဝႃးတီႈၼႆႈၼႆႉ ၶဝ်ႁဵတ်းဝႆႉ မၼ်းႁၢင်ႈလီတႃၼႃႇၶႃႈၼႃႇ။ ဢေႃႈၶႃႈ၊ ၼႆႉတႄႉၵေႃႈ ႁဝ်းၶႃႈ တေမႃးသိုဝ်ႉမွၵ်ႇ တွၼ်ႈတႃႇတေၵႂႃႇတၢၼ်းၽြႃးၼႆၶႃႈၼေႃႈ။ ဟုတ်ကဲ့ပါ၊ အခု ကျွန်တော်တို့ ပန်းလာဝယ်ပြီးတော့မှ ဘုရားကန်တော့ဖို့ပေါ့နော်။ ဒါကတော့ စောင့်နေသူ မရှိပါဘူး။ ဒါ စေတနာရှိသလောက်ပေါ့နော်။ စေတနာရှိသလောက်ကို ကျွန်တော်တို့ လှူပြီးတော့မှ ကိုယ်ကြိုက်တဲ့ ပန်းစည်းလေးကို ယူသွားလို့ရပါတယ်။ ဢေႃႈၶႃႈ၊ မိူဝ်ႈလဵဝ် ႁဝ်းၶႃႈ တေမႃးၶဝ်ႈတူၺ်းတီႈဝတ်ႉတီႈၼႆႈၼႆၶႃႈၼေႃႈ။ ၵေႃႈတေလႆႈႁၼ်ၽြႃးသူႇယႂ်ႇယႂ်ႇသေ ယဝ်ႉၵေႃႈ သပၢႆႇတႄႉယဝ်ႉၶႃႈ။ ဟုတ်ကဲ့ပါ၊ ဒါကတော့ ကျွန်တော် ဒီဘုန်းကြီးကျောင်းထဲကို ဝင်လာတာပေါ့နော်။ တော်တော်လေးကို တက်ပဲတဲ့ ဘုရားကို တွေ့ရမှာပဲ ဖြစ်ပါတယ်။ ဟုတ်ကဲ့ပါ၊ ဒါ ကျွန်တော်တို့ ဝယ်လာတဲ့ ဒီပန်းစည်းလေးတွေကို ဘုရားကို ကန်တော့မှာပဲ ဖြစ်ပါတယ်။ ဢေႃႈၶႃႈ၊ မိူဝ်ႈလဵဝ် ႁဝ်းၶႃႈ မႃးယူႇတီႈၼႂ်းဝတ်ႉသေ ၵေႃႈတေၽွမ်ႉၵၼ် ၵၼ်ႇတေႃးၽြႃး တြႃးသင်ႇၶႃႇၶႃႈၼေႃႈ။ ဟုတ်ကဲ့ပါ၊ ဒါကတော့ ကျွန်တော်တို့ ဒီဘုန်းကြီးကျောင်းထဲမှာ ချရောင်းထားတဲ့ အဆောင်ပစ္စည်းလေးတွေပေါ့နော်။ ဒါ အိမ် ဘယ်လိုပြောမလဲ၊ အိမ်ပြန်လက်ဆောင်အနေနဲ့လည်း ကျွန်တော်တို့ ဝယ်သွားလို့ရပါတယ်။ ဆေးနှုန်းလေးတွေ ကပ်ထားပေးတယ်ပေါ့နော်။ ဒါ ဆေးတွေရှိမယ်။ ဒါ လိမ်းဆေးပေါ့နော်။ တခြား ကျွန်တော်တို့ ဟို အဆောင်ပစ္စည်းတွေ၊ လိမ်းဆေးတွေ၊ အဲ့လိုမျိုး ရှိတယ်ပေါ့နော်။ ဢေႃႈၶႃႈ၊ ၼႆႉၵေႃႈ ပဵၼ်တႃႇတေသိုဝ်ႉမိူဝ်းၽၢၵ်ႇၵူၼ်းတီႈႁိူၼ်း ၸိူဝ်းၼႆႉၶႃႈၼေႃႈ။ ပိူၼ်ႈတေတမ်းဝၢင်းၶၢႆဝႆႉၶႃႈၼႃႇ။ ၵေႃႈတေတိတ်းၵႃႈၶၼ်မၼ်းဝႆႉတီႈၼႆႈၶႃႈၼေႃႈ ဝႃႈၵႃႈႁိုဝ် ၸိူဝ်းၼႆႉၶႃႈ။ တေမီးတဵၼ်းတႆႈ ယဝ်ႉၵေႃႈ ၸဵမ်ယႃႈယႃ ယဝ်ႉၵေႃႈ သႅင်ငိုၼ်းၶမ်းၶဝ် ၸိူဝ်းၼႆႉၶႃႈၼေႃႈ။ ၵေႃႈသိုဝ်ႉမိူဝ်းပဵၼ် တေလႆႈဝႃႈႁိုဝ် ပဵၼ်ဢသွင်ႇလီၼၼ်ႉၶႃႈၼေႃႈ။ သိုဝ်ႉမိူဝ်းၵႅမ်ဝႆႉ ႁဵတ်းႁႂ်ႈၵၢမ်ႇလီ ၸိူဝ်းၼႆႉၼႆၶႃႈဢေႃႈ။ ၵေႃႈ တီႈမိူင်းထႆးၼႆႉ ပိူၼ်ႈယုမ်ႇယမ်ၵၼ်ဝႃႈ ပေႃးသိုဝ်ႉၸိူဝ်းၼႆႉမိူဝ်း ၸႂ်ႉမိူဝ်းတိုဝ်းၼႆၵေႃႈ ပွင်ႇဝႃႈ ႁဝ်းတေမီးၸူၵ်ႈမီးလၢပ်ႈၼၼ်ႉၶႃႈၼေႃႈ။ ဟုတ်ကဲ့ပါ၊ ဒါတော့ ကျွန်တော် ဒီစေတီဝင်းထဲမှာပေါ့နော်၊ ဒါ စေတီလေးတွေလည်း အများကြီး လုပ်ထားပေးတယ်။ ဟုတ်ကဲ့ပါ၊ ဒီဘုန်းကြီးကျောင်းပေါ်မှာလည်း လေကောင်းလေသန့်တွေ အရမ်းရတယ်ပေါ့နော်။ လေဖြူးဖြူးလေး တိုက်ပြီးတော့မှ အရမ်းနေလို့ကောင်းပါတယ်။ ၵႃႈတီႈၼႆႈၵေႃႈ တေလႆႈဝႃႈ ၵတ်းယဵၼ်ၸႂ်လီတႄႉယဝ်ႉၶႃႈ။ ႁဝ်းၶႃႈ တေဢၢင်ႈၶိုၼ်ႈၵႂႃႇလႄႇတီႈတၢင်းၼိူဝ်ၼႆႉၶႃႈၼေႃႈ။ ၵေႃႈတေမႃးတူၺ်းတီႈၶိုၼ်ႈလႆၼႆႉၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉႁၼ်တႅမ်ႈဝႆႉဝႃႈ ห้ามขึ้นเด็ดขาด ၼႆၶႃႈဝႃႈ တေဢမ်ႇလႆႈၶိုၼ်ႈသေဢိတ်းၼႆၶႃႈဢေႃႈ။ ၵွပ်ႈသင်လႄႈ ၶဝ်ႁႄႉႁၢမ်ႈဝႆႉတႄႉၵေႃႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ တၢင်းၼိူဝ်မၼ်းတေမီးဢီႈသင်ၵေႃႈ ႁဝ်းၶႃႈၵေႃႈဢမ်ႇလႆႈၶိုၼ်ႈၵႂႃႇတူၺ်းယဝ်ႉၶႃႈ။ ဟုတ်ကဲ့၊ အပေါ်တက်မယ်လို့တော့ပေါ့နော်၊ ဒီသော့လည်းခတ်ထားတယ်၊ ပြီးလို့ရှိရင် စာရေးထားတယ်၊ လုံးဝမတက်ရဘူးလို့ ရေးထားတယ်ပေါ့နော်။ ဢေႃႈၶႃႈ ၼၼ်ႉတႄႉၵေႃႈ လႅပ်ႈတေပဵၼ်ႁုၼ်ႇႁၢင်ႈ ၶူးဝႃးဢႃႇၸၢၼ်ႇ ၽူႈၵဵဝ်ႇၶွင်ႈဝတ်ႉၼႆႉၶႃႈၼေႃႈ။ ၵေႃႈလႆႈႁၼ်မႃးတမ်းယႂ်ႇၵၼ်ဝႆႉၶႃႈၼေႃႈ။ ၶႃႈ။ ၼႆႉတႄႉၵေႃႈ သွင်ထဝ်ႈလၢၼ် တိုၵ်ႉတွတ်ႇငိုၼ်းလူႇတၢၼ်းၼႆၶႃႈၼေႃႈ။ ဢေႃႈၶႃႈ ဢဝ်ဝီႇတီႇဢူဝ်ႇႁူဝ်ၼႆႉ မႃးၽၢၵ်ႇပၼ်ပီႈၼွင်ႉၶဝ်သေ ၸင်ႇမႃးႁၼ်ၵၼ်ထႅင်ႈၶလိပ်ႉၼႃႈၶႃႈၼႃႈ။ ယွၼ်းသူးႁႂ်ႈယူႇလီၵတ်းယဵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။